ၵေႃႉမၼ်းၼႆႉ။ လႅင်းၼႃႇ ၵၼ်ၼႃႇ ၵၼ်ၼႃႇ။ လႅင်းၼႃႇ ၸဵပ်းတူဝ်ၼႃႇ လႅင်းၼႃႇ။ ဢေႃႈၶႃႈ။ ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ สวัสดีนะครับเพื่อนๆ นี่เป็นภาพถ่ายทำลุง เวลาลุงไปถ่ายละครไตที่เชียงใหม่นะครับ ให้กำลังใจลุงเลยนะ สวัสดีครับ โอเคนะ One, two, three, go. ภาพนี้เป็นคนแก่ คนอายุมากถ่ายนะครับ แล้วก็ตัดต่อด้วย ถ้ามีอะไรผิดพลาดก็ขออภัยนะครับ เพราะว่าลุงเป็นคนอายุมากแล้ว แก่ไปแล้วครับ มันล้าสมัยไปแล้วครับผม ဢိူဝ်ႈ ၼွင်ႉ ၼွင်ႉ ဢိူဝ်ႈ ၼွင်ႉ လူပ်းၶျၢၵ်ႇဝႆႉၼႆႉ မႃးယူႇၼႆႉ ဢိူဝ်ႈ ၸမ်ၵၼ်ဢိတ်း ၵူတ်းလႆႈၶဝ်ႈပၢႆႈ။ ဢိူဝ်ႈ ၼေႃႈ မီးလၢႆးၵၼ်ၼႆႉ ၶၼႃႇဝူင်းပႆႇဢၢပ်ႈၼႆၶႃႈ။ ဢဝ်လႄႈ မိူဝ်ႈႁဝ်းၵႂႃႇ မၢင်ဝၼ်းၼႆႉ ၵႃႈၼေႃႈ ပဵၼ်ၽႂ်ၵေႃႈ ႁဝ်းပဵၼ် ၵူၼ်းၽႂ်ၵွင်ႈ ၵွင်ႈၼႆႉလႄႈ မႃးယူႇတၢင်းႁဝ်း။ လႅင်းဢႃႈ ဢေႃႈ သူဢဝ်မုမ်းတဵမ်တူဝ်လႄႈၼႃႈ။ ဢူဝ်ႇၶေႇ။ လုင်းဢဝ်ၶိုင်ႈႁႃႉၼၼ်ႉ။ ဢူဝ်ႇၶေႇ။ ဢဝ်ၶိုင်ႈႁႃႉ။ ဢူဝ်ႇၶေႇ ဢဝ်ၽွမ်ႉဢႃႈ။ One, two, three, go. Action. ဢိူဝ်ႈ ၼွင်ႉ ႁဵတ်းၵႃႈလႂ်။ ဢဝ်ၼေႃႈ ဢဝ်ၼႆႉ။ ဢိူဝ်ႈ ဢဝ်ၸိူင်ႉၼႆဢႃႈၼႃႈ။ ၽွမ်ႉဢႃႈ။ ႁိူၺ်း။ ၸွႆႈၶႃႈၶၢင်ႈလႄႈ ၵူၼ်းဢဝ်ၼႃႇ ၼႃႈၶွင် တိတ်းတိၼ် တိတ်းတိၼ်ၵူၼ်း ၶေႃတူဝ်ႈ ၶေႃတူဝ်ႈ။ မီးလွင်ႈတၢင်းယၢပ်ႇၵႃႈသင်ၼႃႇ။ တူၵ်းၶမ်ၸႂ်ၼႃႇဢိူဝ်ႈ။ ၵေႃႈလႄႈယူႇ ၵေႃႉလဵဝ် ဢမ်ႇမီးပေႃႈ ဢမ်ႇမီးမႄႈ ဢမ်ႇမီးပီႈ ဢမ်ႇမီးၼွင်ႉထႅင်ႈ လႄႈယူႇၼႂ်းၵႄႈၵၢင်ပိူၼ်ႈၼႆႉ ႁၢမ်ႈၺႃးပိူၼ်ႈမႃးပေႃႉၸိူင်ႉၼႆၼႆႉ။ ပဵၼ်ၽႂ်ပေႃႉသူလႃႇ။ သူမီးလွင်ႈတၢင်းသင်လႄႈ ႁဵတ်းသင်လႄႈ ပိူၼ်ႈပေႃႉသူ။ ႁဝ်းၵေႃႈဢမ်ႇႁူႉမိူၼ်ၵၼ်ၼႃႇ၊ ႁဝ်းၵေႃႈဢမ်ႇယၢမ်ႈၵႂႃႇၽိတ်းပိူၼ်ႈ၊ ၽႂ်လႂ်ၵေႃႈဢမ်ႇယၢမ်ႈၸင်းႁဝ်းသေပွၵ်ႈ၊ ႁဵတ်းသင်လႄႈ ပိူၼ်ႈသမ်ႉမႃးပေႃႉႁဝ်းဢမ်ႇႁူႉ၊ ႁဝ်းၵေႃႈဢမ်ႇႁူႉဝႃႈပဵၼ်ၽႂ်ၼႃႇ။ ၶႂ်ႈႁတ်းယူႇဢေႃႈ၊ ႁဝ်းဢမ်ႇႁတ်းယူႇဢေႃႈ၊ ႁဝ်းၼႂ်းဝၢၼ်ႈႁဝ်းၼႆႉ ႁဝ်းဝႃႈတေပၢႆႈဢွၵ်ႇဝၢၼ်ႈၵႂႃႇၸိူင်ႉၼႆ ဢမ်ႇလူဝ်ႇမႆႈၸႂ်တွၼ်ႈတႃႇႁဝ်းလူး။ ႁဝ်းယူႇတီႈၼႆႈၵေႃႈ ယူႇဢမ်ႇလႆႈ၊ ဝၼ်းၼိုင်ႈ ပေႃးႁဝ်းဢမ်ႇတၢႆဢမ်ႇႁၢႆၵေႃႈ တေလႆႈၶိုၼ်းထူပ်းၵၼ်ယူႇၼႃႇ။ นี่เป็นภาพลุงตัดต่อนะครับ ใช้ได้หรือเปล่า โอเคหรือเปล่าครับ สวัสดีนะครับ ၵေႃႈဢမ်ႇလႆႈ။